မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 29 3 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼႃႈ။ ၼွၼ်းၼႆႉ မေႃဢိမ်ႇႁေ ပေႃးၶႃႈၼႃႈ ပဵၼ်သင်ၵေႃႈ ဢမ်ႇႁူႉ ပီႈၼွင်ႉၶဝ်။ သိူဝ်ၼႆႉၵေႃႈ ပီႈၼႃႈ လႃႈသႂ်ႇတၢင်းလႂ်ၵေႃႈ ပေႃးဢမ်ႇပဵၼ်တၢင်းလႂ်။ လၢၼ်ႉသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶဝ် တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေၵဵပ်းဢဝ်ငဝ်းလၢႆး ဢၼ်ၵတ်းယဵၼ် မိူင်းတႆးပွတ်းၸၢၼ်းႁဝ်းၶႃႈ မႃးတေႃႉတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်သင်တႄႉ မိူဝ်ႈၼႆႉ ႁၢဝ်ႁႅင်းၵႂႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ် ၶၢဝ်ႇငၢဝ်း မိူင်းတႆးပွတ်းၸၢၼ်းႁဝ်းၶႃႈ ဢၢင်ႈဢိင်ဢဝ်မႃးတီႈ ၶၢဝ်ႇတႆးလွတ်ႈလႅဝ်း တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 28 3 လိူၼ် ပီ 2026 ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸတ်းႁဵတ်းပၢင်ၵုမ် ၸုမ်းပွင်ၵၢၼ်ဢုပ်ႉပိူင်ႇပိုၼ်ႉတီႈ ပွၵ်ႈၵမ်းၼိုင်ႈ ပီ 2026 ဝၼ်းထီႉ 28 3 လိူၼ် ပီ 2026။ မိူဝ်ႈဝႃး ဝၼ်းထီႉ 27 3 လိူၼ် ပီ 2026 လိူၼ် 5 မႂ်ႇ 10 ၶမ်ႈ ပီတႆး 2122 ၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸတ်းႁဵတ်းပၢင်ၵုမ် ၸုမ်းပွင်ၵၢၼ်ဢုပ်ႉပိူင်ႇပိုၼ်ႉတီႈၵႂႃႇ တီႈတပ်ႉပၢင်သဝ်း ပၢင်တီး ၼႂ်းၼႃႈတီႈၵုမ်းၵမ် ၸႄႈဝဵင်းၼမ်ႉၸၢင် ယူႇယဝ်ႉ။ ၸႄႈဝဵင်းၼမ်ႉၸၢင် ယူႇယဝ်ႉ။ ပၢင်ၵုမ်ၸုမ်းပွင်ၵၢၼ်ဢုပ်ႉပိူင်ႇပိုၼ်ႉတီႈၼႆႉ ယူႇတီႈႁွင်ႈၵၢၼ်လူင်ဢုပ်ႉပိူင်ႇၼႂ်းမိူင်း လႄႈ ငဝ်ႈတပ်ႉၸုမ်း ၸဝ်ႈၼႃႈတီႈၽၢႆႇဢုပ်ႉပိူင်ႇ ႁူမ်ႈမိုဝ်းၵၼ်သေ ၸတ်းႁဵတ်း ႁွင်ႈၵၢၼ်လူင်ပၢႆးမၢၵ်ႈမီး၊ ႁွင်ႈၵၢၼ်လူင်ႁူင်းႁဵၼ်းသိုၵ်း၊ ၽူႈယႂ်ႇၵူၼ်းလူင်၊ ၽူႈၵွၼ်းတပ်ႉၸုမ်း၊ ၸဝ်ႈၼႃႈတီႈၽၢႆႇဢုပ်ႉပိူင်ႇ၊ ၸုမ်းပွင်ၵၢၼ်ဢုပ်ႉပိူင်ႇ ၵူႈၼႃႈတီႈ ၶိုၼ်ႈႁွတ်ႈ ၶဝ်ႈႁူမ်ႈ မီး 158 ၵေႃႉ ၼႆယူႇယဝ်ႉ။ ၼႂ်းပၢင်ၵုမ်ၼၼ်ႉ ၸွမ်သိုၵ်းလူင်ယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်း ပိုတ်ႇပၢင်သေ သပ်းလႅင်းၼႄ ပိူင်ၶွတ်ႇၽွတ်ႈ ႁွင်ႈၵၢၼ်လူင်ၼႂ်းမိူင်းလႄႈ ၼႃႈၵၢၼ်ပုၼ်ႈၽွၼ်း လွင်ႈၵဵပ်းသဵၼ်ႈသၢႆမၢႆလႄႈ ၶေႃႈမုၼ်းၼႂ်းၼႃႈတီႈဢုပ်ႉပိူင်ႇ မိူၼ်ၼင်ႇ ႁူဝ်ၼပ်ႉၵူၼ်း လင်ႁိူၼ်းတမ်းဝႃႈ လင်ႁိူၼ်းတမ်းလႄႈ ဝတ်ႉဝႃးၽႃသိူဝ်ႇ ၸိူဝ်းၼၼ်ႉယဝ်ႉ။ ၶူးၸၢႆးၸၢႆးငိုၼ်း PA ႁူဝ်ပဝ်ႈလူင် ၵပ်းသိုပ်ႇသပ်းလႅင်းၼႄ လွင်ႈဢုပ်ႉပိူင်ႇပိုၼ်ႉတီႈလႄႈ ၼႃႈၵၢၼ်ပုၼ်ႈၽွၼ်း ၵူႈႁွင်ႈၵၢၼ် ဢၼ်မီးဝႆႉၼႂ်းပိူင်ဢုပ်ႉပိူင်ႇပိုၼ်ႉတီႈယူႇယဝ်ႉ။ ဝၢႆးၼၼ်ႉ ၸဝ်ႈႁူဝ်ပဝ်ႈလူင် ၸွမ်သိုၵ်းလူင်ယွတ်ႈသိုၵ်း တမ်းဝၢင်းၽႅၼ်ၵၢၼ် တႃႇၽေႃႇၼမ်ႉၼႄတူဝ် ႁဵတ်းသၢင်ႈၵႂႃႇမိူဝ်းၼႃႈလႄႈ ဢုပ်ႇဢူဝ်းပႃး ၶၵ်ႉတွၼ်ႈၵၢၼ် တႃႇတေယုၵ်ႉမုၼ်းပူၵ်းပွင် လွင်ႈပၢႆးပိင်ႇၺႃႇ ပၢႆးယူႇလီ တႃႇပူၵ်းပွင် သဵၼ်ႈတႃႈသၢႆတၢင်းလႄႈ လွၵ်းၵၢတ်ႇၵႃႉၶၢႆ ၸိူဝ်းၼႆႉသေ ၵၢၼ်ဢဝ်တၢင်းၽိတ်း ၸိူဝ်းၵိၼ်သူႇသမ်ႉ ၵႃႉၶၢႆယႃႈမဝ်းၵမ်သေ မီးပႃးၶေႃႈႁၢမ်ႈ ၵၢၼ်တႅပ်းမႆႉ ႁဵတ်းႁႂ်ႈလိုမ်း ၵၢၼ်ဢဝ်ယႃႈမိူဝ်ႇဢွႆႇပႃလႄႈ ဢဝ်မၢၵ်ႇပွႆႇပႃ ၸိူဝ်းၼႆႉထႅင်ႈယူႇယဝ်ႉ။ ထႅင်ႈလွင်ႈၼိုင်ႈၵေႃႈ ၵဵဝ်ႇၶွင်ႈၵူၼ်းသူႇသမ်ႉၵိၼ်ယႃႈမဝ်းၵမ်ၼၼ်ႉ တေတီႉၺွပ်းဢဝ်တၢင်းၽိတ်း မူၼ်ႉမႄးတူဝ်ယွတ်ႈ ႁႂ်ႈၸိုၼ်ႈၶႅၼ်းသေ တေဢဝ်ႁၢပ်ႇထၢမ်းၵၢၼ်ၸိူဝ်ႉၸၢတ်ႈ ၵူၼ်းၸၢႆး 15 ပီ ၼၢင်းယိင်း 6 ပီ ၵူၼ်းၵႃႉၶၢႆယႃႈမဝ်းၵမ်ၼၼ်ႉ တေဢဝ်တၢင်းၽိတ်းပၼ်တၢမ်ႇၶွၵ်ႈယဝ်ႉ တေလႆႈႁၢပ်ႇထၢမ်းၵၢၼ်ၸိူဝ်ႉၸၢတ်ႈလၢႆပီ ဢၼ်ဝႃႈၼၼ်ႉ ယူႇတီႈမုၵ်ႉၸုမ်းတေတႅပ်းတတ်းဢဝ်ထႅင်ႈၼႆယူႇယဝ်ႉ။ ဝၢႆးသေႁူဝ်ပဝ်ႈလူင် ဢုပ်ႇလၢတ်ႈတမ်းပိူင်ယဝ်ႉ ၼၼ်ႉ ၽူႈယႂ်ႇၵူၼ်း ၽူႈၸတ်းၵၢၼ် ၽူႈမီးပုၼ်ႈၽွၼ်း ၽူႈၵိူဝ်းၵုမ်ၵူႈၼႃႈတီႈ ၶိုၼ်ႈတၢင်ႇထိုင်ၼႄ လွင်ႈယၢပ်ႇၽိုတ်ႇ လွင်ႈၶွင်ႉၶမ်လႄႈ ပၼ်တၢင်းႁၼ် လႆႈၸႂ်ၵၼ်ၵႂႃႇ ၶေႃႈတႅပ်းတတ်း 10 ၶေႃႈ၊ ၶေႃႈမၢႆတွင်း ၸဵတ်းၶေႃႈလႄႈ ၶေႃႈမၵ်းမၼ်ႈ သွင်ၶေႃႈယူႇယဝ်ႉ။ ဝၼ်းပၢင်ၵုမ်ယဝ်ႉတူဝ်ႈၼၼ်ႉ မီးပၢင်ၵိၼ်ၶဝ်ႈႁူမ်ႈမူႇသေ ၼႂ်းပၢင်ၵိၼ်ၶဝ်ႈႁူမ်ႈမူႇၼၼ်ႉ ႁူဝ်ပဝ်ႈလူင် ၸွမ်သိုၵ်းလူင် ယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်း ပိုတ်ႇပၢင်ၵႂႃႇ လွင်ႈၵိၼ်ၶဝ်ႈႁူမ်ႈမူႇၵၼ် ဢၼ်ဝႃႈၼႆႉ ႁႂ်ႈဝႆႉမိူၼ်သၸ်ႉၸႃႇ တႃႇႁႂ်ႈမေႃႁၵ်ႉၵၼ် ၸွႆႈထႅမ်ၵၼ် မီးၼမ်ႉၸႂ် မိူၼ်ပီႈမိူၼ်ၼွင်ႉ ပေႃႈမႄႈလဵဝ်ၵၼ် ႁူမ်ႈၵၼ်ႁဵတ်းၵၢၼ်ၵႂႃႇ တေႃႇထိုင်ယိူင်းမၢႆၼၼ်ႉ ၼႆယူႇယဝ်ႉ။ တႆးလွတ်ႈလႅဝ်း တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 28 3 လိူၼ် ပီ 2026 ၼၼ်ႉၼႆၶႃႈ။ ဢေႃႈၶႃႈ လွင်ႈတၢင်းၸိူဝ်းၼႆႉ ပဵၼ်ၸိူင်ႉႁိုဝ်မႃး ဢၼ်ဝႃႈၼၼ်ႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႄႉ ပႂ်ႉၵမ်ႉထႅမ်ပၼ်ႁႅင်းလႄႈ ၵူၺ်းၵႃႈဝႃႈ ၶႂ်ႈၽၢၵ်ႇထိုင် ၸဝ်ႈၼႃႈတီႈဢုပ်ႉပိူင်ႇ ၼႂ်းၸႄႈဝဵင်းၸႄႈတွၼ်ႈလႄႈသင်ၼႆ ယႃႇၸႂ်ႉဢႃႇၼႃႇသိုၵ်း ယႃႇၸႂ်ႉလွင်ႈတၢင်းၵၢဝ်ႇၼႄထၢင်ႇထိူမ်သေ တီႉၺွပ်းဢဝ်ၵႂႃႇ ယႃႇၸႂ်ႉဢႃႇၼႃႇလႄႈ လွင်ႈထၢင်ႇထိူမ် ၵၢဝ်ႇၼႄၸိူင်ႉၼၼ်သေ ၺွပ်းၵႂႃႇ။ ၵွပ်ႈပိူဝ်ႈဝႃႈ ပုၼ်ႈတႃႇၸိူဝ်းၼၼ်ႉ ႁဝ်းလႆႈႁၼ်မိူင်းတႆးပွတ်းႁွင်ႇလႄႈ ၸုမ်းသိုၵ်း SSPP ႁဝ်းၶႃႈ ႁဵတ်းၵႃႈပူၼ်ႉမႃးၼၼ်ႉ ဢမ်ႇမီးၽွၼ်းလီသင် ပုၼ်ႈတႃႇၵူၼ်းမိူင်း တေႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ တုၵ်ႉၶယၢပ်ႇၽိုတ်ႇၵိၼ်းၸႂ်ၵႂႃႇ တိၵ်းတိၵ်းၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ၸုမ်းလႂ်ႁဵတ်းလီ ၸုမ်းလႂ်ဢဝ်ၸီးၵၢၼ်းဢၼ်မၢၼ်ႇမႅၼ်ႈၵေႃႈ လီယုၵ်ႉယွင်ႈဢဝ်ၼမ်ႉၸႂ်ယူႇၶႃႈ။ ၵူၺ်းၵႃႈဝႃႈ လွင်ႈလမ်ႇလွင်ႈၼၼ်ႉ ၵူၼ်းၵိၼ်ယႃႈ ၵူၼ်းၶၢႆယႃႈ ၵူၼ်းၵႃႉယႃႈၼၼ်ႉတႄႉ လီလႆႈပၼ်တၢမ်ႇတၢင်းၽိတ်း ၼၵ်းၼၵ်းၼႃၼႃၵႂႃႇယူႇယဝ်ႉ။ ၵွပ်ႈပိူဝ်ႈဝႃႈၼၼ် ပိူၼ်ႈဢဝ်လွင်ႈတၢင်းၸိူဝ်းၼႆႉသေ မႃးပွႆႇပၼ်တႆးႁဝ်းၶႃႈ ႁႂ်ႈငိူဝ်ႈ ႁႂ်ႈဢိူၼ်ဢိူဝ်ႈတူၵ်းသုမ်းၼၼ်ႉ မီးမႃးပီယၢဝ်းၶၢဝ်းႁိုင်။ ဢၼ်ၼႆႉၶႂ်ႈၽၢၵ်ႇ ဢၼ်ၼႆႉၵေႃႈ တေပဵၼ်လွင်ႈတၢင်း ဢၼ်ဝႃႈ မၼ်းပဵၼ်မႃးပီယၢဝ်းၶၢဝ်းႁိုင် ပိူၼ်ႈဢဝ် ယွၼ်းၼွမ်းၶႃႈ ပိူၼ်ႈဢဝ်ယႃႈၼႆႉမႃးပွႆႇပၼ်တႆးႁဝ်းၶႃႈလႄႈ တႆးႁဝ်းၶႃႈၼၼ်ႉ လႆႈတူၵ်းသုမ်း လႆႈသုမ်းၸၢတ်ႈပၢၼ်မႃး ပီယၢဝ်းၶၢဝ်းႁိုင်ယဝ်ႉ။ ထိုင်ၶၢဝ်းယၢမ်းဢၼ်တပ်ႉသိုၵ်းၸိုင်ႈတႆး RCSS ႁဝ်းၶႃႈ လီလႆႈၵူတ်ႇထတ်း ႁၢဝ်ႈႁၢဝ်ႈ ယွၼ်းၼွမ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လီလႆႈဢဝ်ပၼ်တၢမ်ႇတၢင်းၽိတ်း ၼၵ်းၼၵ်းၼႃၼႃလႄႈ ပၼ်တၢမ်ႇဢၼ်ႁၢဝ်ႈႁႅင်းၼၼ်ႉတႄႉတႄႉ။ ပေႃးပဵၼ်ၵူၼ်းၶၢႆၼႆ တေလႆႈပၼ်တၢမ်ႇၸိူင်ႉႁိုဝ် ဢၼ်ဝႃႈၼၼ်ႉ ယူႇတီႈမုၵ်ႉၸုမ်း RCSS ပၼ်တၢမ်ႇ ဢၼ်သူၸဝ်ႈမီးၼၼ်ႉ ႁၢဝ်ႈႁၢဝ်ႈႁႅင်းႁႅင်းလႆႈၶႃႈ။ ဢၼ်ၼႆႉဢမ်ႇမီးၽိတ်း။ ဢေႃႈၶႃႈ ဢၼ်ၼႆႉၵေႃႈ တေႃႇမႃးထႅင်ႈ မိူဝ်ႈၼႆႉၵေႃႈ တေၵဵပ်းဢဝ်ၶၢဝ်ႇ ဢၼ်ၼႆႉၵေႃႈ ပဵၼ်လူၺ်ႈ ဢၼ်ပိူၼ်ႈဝႃႈ ၸုမ်းသိုၵ်းဝႃႉၵေႃႈ တေဢမ်ႇယူႇလႆႈမိူင်းတႆးပွတ်းႁွင်ႇ ဢၼ်ဝႃႈၼၼ်ႉ ဢမ်ႇၸႂ်ႈၶႃႈ။ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ သိုၵ်းၵူဝ်းၵၢင်ႉ လႄႈ သိုၵ်းဝႃႉ တေၽႄမႅင်ႇၵၼ် သဵၼ်ႈတၢင်းပႂ်ႉၵဵပ်းၶွၼ်ႇ ၼႂ်းမိူင်းတႆး။ ၼႅတ်ႉၵႅၵ်ႉၼႆႉၵေႃႈ ပဵၼ်တၢႆမိူဝ်ႈ ၼႅတ်ႉၸုမ်းၵျႃးၽႅၼ်ႉၶႃႈ တွၼ်ႈၼႆႉ ၶၢႆပၼ်ၸုမ်းၵျႃးၽႅၼ်ႉမူတ်းၶႃႈ။ ထႅင်ႈသၼ်ယႃးၼႆႉၵေႃႈ သူင်ႇပၼ်ၸုမ်းၵျႃးၽႅၼ်ႉမူတ်းလႄႈယဝ်ႉ ၼေႃႈ။ ပဵၼ်ၸိူင်ႉၼၼ်ၶႃႈ။ ၼႂ်းမိူင်းတႆးပွတ်းႁွင်ႇၼႆႉ တေပဵၼ်သိုၵ်းၵူဝ်းၵၢင်ႉ လႄႈ သိုၵ်းဝႃႉ မႅင်ႇၵၼ် သဵၼ်ႈတႃႈသၢႆတၢင်း တႃႇတေၵဵပ်းၶွၼ်ႇ ၼႂ်းမိူင်းတႆး လႄႈ တေဢမ်ႇပၼ်ၸုမ်းသိုၵ်းၸၢဝ်းၶိူဝ်းလႂ်ယူႇ ဢၼ်ဝႃႈၼၼ်ႉ ပဵၼ်ၽႅၼ်ၵၢၼ်ဝႃႉတင်း ၸုမ်းသိုၵ်းၵူဝ်းၵၢင်ႉ ဢၼ်ယူႇပႃႈတႂ်ႈၵုမ်းၵမ် မၢၼ်ႈလႄႈၶႄႇၼၼ်ႉ ၵမ်းသိုဝ်ႈၶႃႈ။ ၵမ်းၼႆႉ ၵဝ်ၶႃႈတေမႃးလၢတ်ႈၼႄဝႃႈ လွင်ႈၸုမ်းၼႂ်းမိူင်းတႆးပွတ်းႁွင်ႇ ဢၼ်လႆႈၶဝ်ႈၵႂႃႇႁဵတ်းၵေႃႉ MNDAA လႄႈ သိုၵ်းဝႃႉ UWSA လႄႈ ႁူမ်ႈၶႄႇလႄႈမၢၼ်ႈၼၼ်ႉ ပဵၼ်ၸုမ်းဢၼ်ငိူဝ်ႈၵူၺ်းၶႃႈ။ ၵွပ်ႈသင်လႄႈ ႁဝ်းလႆႈႁၼ်မႃးတႂ်ႈတႃၼႆႉ မိူၼ်ၸိူင်ႉၼင်ႇ သိုၵ်းၶၢင် KIA ၵေႃႈ ပေႃးလႆႈယွမ်းပၼ်သိုၵ်းၵူဝ်းၵၢင်ႉၼႆႉ မၼ်းပဵၼ်ႁႅင်းဢီးၽၢႆႇမိူင်းၶႄႇၶဝ်ႁႅင်းၼႃႇလႄႈ။ ပုၼ်ႈတႃႇၸေးၼႆႉသမ်ႉ တေလႆႈဢဝ်လွင်ႈတၢင်း ႁႅင်းဢီးတီႈၶႄႇလႄႈမၢၼ်ႈၼၼ်ႉသေ တႃႇတေမႃးမႅင်ႇပႅၵ်ႇၽေၵၼ်ၼႆၼၼ်ႉ ဢၼ်မိူဝ်ႈဢွၼ်တၢင်းၼၼ်ႉ ဢၼ်ယၢမ်ႈႁဵတ်းၽိတ်းလႄႈ ဢမ်ႇမေႃပွင်ႇၸႂ်ၼၼ်ႉ တေပဵၼ်သိုၵ်းလွႆ TNLA သိုၵ်းၶၢင် KIA လႄႈ ၸုမ်း SSPP ၶဝ်ၸႃႉၵႂႃႇၸိူဝ်းၼႆႉ ယုမ်ႇပိူၼ်ႈငၢႆႈ။ ၵွပ်ႈပိူဝ်ႈသင်လႄႈ ယုမ်ႇပိူၼ်ႈငၢႆႈၼႆ ၵႂႃႇဢဝ်မၢၵ်ႇမူႉၸိုၼ်းယၢမ်းတီႈပိူၼ်ႈသေ မႃးတိုၵ်းၶိုၼ်းတႆး မႃးလမ်းယိုဝ်းၶိုၼ်း ၸုမ်းၸဝ်ႈယွတ်ႈသိုၵ်းၶဝ် မိူဝ်ႈပၢၼ်ၼၼ်ႉ ထုၵ်ႇၼီႈထုၵ်ႇၶွတ်ႇ ႁေယဝ်ႉၵေႃႈ ၵႃႈလႆႈႁဵတ်းၸွမ်းၶေႃႈၸီႉသင်ႇပိူၼ်ႈၼႆၼၼ်ႉ ႁူႉတူဝ်ပွင်ႇၸႂ်ယဝ်ႉၶႃႈၼႄႇ။ ၵမ်းၼႆႉ ၸုမ်းဢၼ်ပဵၼ်လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇ ၼႂ်းဝၼ်းမိူင်းတႆးပွတ်းႁွင်ႇၼႆႉ ပေႃးႁဝ်းၶႃႈမႃးထတ်းတူၺ်းၸိူင်ႉၼႆၼႆႉ မိူၼ်ၸိူင်ႉၼင်ႇ ၸုမ်းလွႆ TNLA ၸုမ်းသိုၵ်းၶၢင် KIA ၸုမ်းသိုၵ်း SSPP ၼႆႉ လႆႈဝႃႈယူႇပႃႈတႂ်ႈပႃႇတိၼ်ဝႃႉ လႄႈ ပႃႇတိၼ်သိုၵ်းၵူဝ်းၵၢင်ႉ MNDAA တင်းပိုၵ်းယဝ်ႉ။ ၵွပ်ႈပိူဝ်ႈဝႃႈ သိုၵ်းၶၢင်ၼႆႉသမ်ႉ တေလႆႈတေႃႉတၢင်ႇဢဝ် ၶဝ်ႈၼမ်ႉတၢင်းၵိၼ်တီႈမိူင်းၶႄႇ ဢွၵ်ႇမႃးၸႂ်ႉၼႂ်း မႃးၸႂ်ႉၼႂ်းၵၢၼ်ပၢႆးမၢၵ်ႈမီး ၸႃႉၵႂႃႇၸိူဝ်းၼႆႉ ဢဝ်မႃးတီႈမိူင်းၶႄႇလၢႆလၢႆလႄႈ ဢမ်ႇႁဵတ်းၸွမ်းၶေႃႈၸီႉသင်ႇၶႄႇၵေႃႈ တိုၼ်းတေဢမ်ႇလႆႈၼႆၼႆႉ ဢၼ်ဢမ်ႇပွင်ႇၸႂ်ၼႆႉ တေမီးယူႇသၢမ်ၸုမ်းၼႆႉ ပေႃးပဵၼ်သိုၵ်းၼႂ်းမိူင်းတႆးၶႃႈၼႃႇ ထုၵ်ႇသိုၵ်းဝႃႉ သိုၵ်းၵူဝ်းၵၢင်ႉ သိုၵ်းၶႄႇ သိုၵ်းမၢၼ်ႈၶဝ် လွၵ်ႇၸႂ်ႉၵိၼ်ယူႇ ႁဵတ်းၼႆတိၵ်းတိၵ်းၼႆႉ ၸုမ်းၶဝ်ၸိူဝ်းၼႆႉ မိူဝ်ႈလႂ်ၶဝ်တေပွင်ႇၸႂ်ၼႆ ၶႃႈဢမ်ႇႁူႉၶႃႈၼေႃႈ။ လွင်ႈၵၢၼ်တိုၵ်းသူၼ်းပိုၼ်ၽၢဝ်ႇၵေႃႈ ၵႃႈလႆႈလၢတ်ႈၸွမ်းၼင်ႇပိူင်ပဵၼ်တႄႉမီးတႄႉၼၼ်ႉၵူၺ်း ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်တူၵ်းလွၵ်းၽႃႇတိၼ်ပိူၼ်ႈတဵမ်တဵမ်ၼႆႉ သမ်ႉပဵၼ်သိုၵ်းၶူဝ်းၶဵဝ်ၶႃႈ။ သိုၵ်းၶူဝ်းၶဵဝ်ၼႆႉ ဢၼ်ၼႂ်းၸုမ်းလုၵ်ႈၸုမ်း FPNCC မိူင်းတႆးပွတ်းႁွင်ႇၼႆႉ SSPP ၶူဝ်းၶဵဝ်ၼႆႉ တူၵ်းသုမ်းၼမ်သေပိူၼ်ႈၵူႈၸုမ်းၸုမ်းၶႃႈ။ သိုၵ်းလွႆၵေႃႈ ႁႅမ်တၢႆပႅတ်ႈ၊ သိုၵ်းၵူဝ်းၵၢင်ႉၵေႃႈ ႁႅမ်တၢႆပႅတ်ႈ၊ သိုၵ်းဝႃႉၵေႃႈ ႁႅမ်တၢႆပႅတ်ႈ။ ၵူၼ်းၼႂ်းမုၵ်ႉၸုမ်း SSPP ၼႆႉ ဢမ်ႇႁူႉၵႃႈႁိုဝ်ယဝ်ႉၼႆၶႃႈၼေႃႈ။ ဢမ်ႇမီးႁူဝ်ၼပ်ႉမၼ်းလႄႈ ၽႂ်လႂ်တၢႆၵႃႈလႂ်ၵေႃႈ ႁၢႆပႅတ်ႈတီႈၼၼ်ႈၼႆ။ ဢၼ်ၼႆႉပဵၼ်လွင်ႈတၢင်းၽိတ်းၵူၼ်းလူင်ၼႂ်းမုၵ်ႉၸုမ်း SSPP လႄႈ ဢမ်ႇဢဝ်ဢယေးၵူၼ်း ဢမ်ႇဝႆႉၵႃႈၶၼ်ၵူၼ်းၸဝ်ႈၶိူဝ်း။ ဢၼ်ၼႆႉလႆႈႁၼ်တႅတ်ႈတႅတ်ႈတေႃးတေႃးဝႆႉယူႇၶႃႈၼႃႇ။ ၵမ်းၼႆႉၵေႃႈ ၶႃႈတေမႃးဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 27 3 လိူၼ် ပီ 2026 ၼၼ်ႉ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းၵူဝ်းၵၢင်ႉ MNDAA သိမ်းဢဝ် တီႈယူႇ တီႈၵဵတ်ႉလၢၼ်ႇ TNLA ဢၼ်မီးတီႈႁိမ်းၸေႈလၢၼ်ႉ ဝၼ်းထီႉ 27 3 လိူၼ် ပီ 2026 ၶိူဝ်းလိူၼ် လႆႈႁူႉဝႃႈၼႂ်း ယွၼ်းၼွမ်းၶႃႈ လႆႈႁူႉဝႃႈ တွၼ်ႈယၢမ်းႁူဝ်ၶမ်ႈ မိူဝ်ႈၼႂ်းဝၼ်းထီႉ 26 ၼၼ်ႉ သိုၵ်းၵူဝ်းၵၢင်ႉ MNDAA ၶဝ် ႁုပ်ႈသိမ်းဢဝ် ၵဵတ်ႉလၢၼ်ႇၵူတ်ႇထတ်း သိုၵ်းလွႆ TNLA သိုၵ်းလွႆ TNLA ဢၼ်ယၢမ်ႈၵုမ်းၵမ်ဝႆႉ ဢၼ်မီးတီႈဝၢၼ်ႈသၢႆးၶၢဝ် ႁိမ်းၸေႈလၢၼ်ႉ ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇၼၼ်ႉ ၼႆယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 27 3 လိူၼ် ပီ 2026 ယၢမ်းဝၢႆးဝၼ်း မွၵ်ႈ 3 မူင်း မိူဝ်ႈၼႂ်းဝၼ်းထီႉ ဝၢႆး 3 မူင်း မိူဝ်ႈၼႂ်းဝၼ်းထီႉ 26 ငႃးသိုၵ်းၵူဝ်းၵၢင်ႉ MNDAA ၵိုင်ႉၵၢင်ႉႁွတ်ႈၽႅဝ်မႃး ႁုပ်ႈသိမ်းဢဝ် ၵဵတ်ႉလၢၼ်ႇၵူတ်ႇထတ်း တပ်ႉသိုၵ်းတဢၢင်း TNLA ဢၼ်ပၵ်းဝႆႉ တီႈဝၢၼ်ႈသၢႆးၶၢဝ် ႁိမ်းၸေႈလၢၼ်ႉ ၸႄႈဝဵင်းမူႇၸေႊၼၼ်ႉသေ သိုၵ်းလွႆ TNLA ၶဝ် ၶိုၼ်းလႆႈထွႆသိုၵ်းၶၢႆႉဢွၵ်ႇၵႂႃႇ ယူႇတီႈတပ်ႉပၢင်သဝ်း တီႈၶွႆႈ ၸေႇတီႇသူးတွင်း ပျေႃႉဢွင်ႇ တၢမ်းၶွၼ်ႇ တီႈသဵၼ်ႈတၢင်းဢၼ်တေၶဝ်ႈၵႂႃႇတၢင်းၸေႈလၢၼ်ႉၼၼ်ႉၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ သိုၵ်းၵူဝ်းၵၢင်ႉ MNDAA ၶဝ် ၶဝ်ႈမႃးသိမ်းဢဝ်ၵဵတ်ႉလၢၼ်ႇ TNLA ဢၼ်မီးတီႈသၢႆးၶၢဝ်ၼၼ်ႉယဝ်ႉၶႃႈ။ ဢမ်ႇၼၼ်ၵေႃႈ ၼင်ႇႁိုဝ်သိုဝ်ႇၶၢဝ်ႇလႄႈၵူၼ်းမိူင်းတေဢမ်ႇႁူႉၸွမ်းၼၼ်ႉ ၶဝ်လႅပ်ႈတေလၵ်ႉလွမ် ၶဝ်တေလၵ်ႉလွမ်ငီႉၵၼ်လပ်ႉလပ်ႉႁိုဝ် ဢမ်ႇႁူႉၼႃႇ။ ၵၢင်ၼႂ်မိူဝ်ႈၼႆႉ လႆႈႁၼ်သိုၵ်းလွႆ TNLA ၶဝ် လုၵ်ႉဢွင်ႈတီႈၼၼ်ႉဢွၵ်ႇၵႂႃႇ။ ဝၢႆးၼၼ်ႉ တွၼ်ႈၶမ်ႈၵေႃႈ တပ်ႉသိုၵ်းၵူဝ်းၵၢင်ႉ MNDAA ႁွတ်ႈၽႅဝ်မႃး ပုတ်ႈတႅၼ်းဢဝ်တီႈၼၼ်ႈၵမ်းလဵဝ်။ ပေႃးလုၵ်ႉတၢင်းမူႇၸေႊၵႂႃႇတၢင်းၼမ်ႉၶမ်းၸိုင် တေလႆႈထူပ်းၺႃးၵဵတ်ႉလၢၼ်ႇၵူတ်ႇထတ်းသိုၵ်းမၢၼ်ႈလႄႈ ၵဵတ်ႉလၢၼ်ႇပျီႇသူႉၸိတ်ႉၶဝ်ယူႇ။ တေႃႈလဵဝ် သိုၵ်းၵူဝ်းၵၢင်ႉ MNDAA ၶဝ်သိမ်းဢဝ် ၵဵတ်ႉလၢၼ်ႇ ဢၼ်လမ်ႇလွင်ႈ ဢၼ်ၸမ်ၶဝ်သေ ပိူၼ်ႈၼၼ်ႉယဝ်ႉသေ ဢဝ်တီႈယူႇဝႆႉယဝ်ႉ။ တီႈၼိူဝ်သဵၼ်ႈတၢင်း မူႇၸေႊ ၼမ်ႉၶမ်းၼႆႉ မီးဝႆႉ ၵဵတ်ႉလၢၼ်ႇၵူတ်ႇထတ်း တပ်ႉသိုၵ်းမၢၼ်ႈ သိုၵ်းၵူဝ်းၵၢင်ႉ MNDAA တင်းသိုၵ်းတဢၢင်း TNLA တပ်ႉသိုၵ်းတႆး SSPP ၸိူဝ်းၼႆႉ ပၵ်းဝႆႉ။ ၵဵတ်ႉလၢၼ်ႇသိုၵ်းမၢၼ်ႈ တင်းသိုၵ်းၵူဝ်းၵၢင်ႉ MNDAA လႄႈ သိုၵ်းတႆး SSPP ၶဝ်ၸိူဝ်းၼႆႉ ဢိူမ်ႈမီးၸမ်ၵၼ်ၼႃႇၶႃႈ ဝႃႈၼႆ။ ၸွမ်းၼင်ႇၵူၼ်းမိူင်းၼႂ်းပိုၼ်ႉတီႈလၢတ်ႈ ၶဝ်ၼၼ်ႉတႄႉ သိုၵ်းလွႆ TNLA ပၵ်းဝႆႉတီႈၵဵတ်ႉလၢၼ်ႇ ၼိူဝ်သဵၼ်ႈတၢင်း တီႈဝၢၼ်ႈသၢႆးၶၢဝ် ႁိမ်းၸေႈလၢၼ်ႉၼၼ်ႉ တေႃႇထိုင်ယၢမ်းၵၢင်ၼႂ် မိူဝ်ႈဝႃးၼႆႉသေတႃႉ ထိုင်မႃးယၢမ်းဝၢႆးဝၼ်းၼၼ်ႉ ဝၢႆးသေသိုၵ်းလွႆ TNLA ပိၵ်ႉၵဵတ်ႉလၢၼ်ႇၸိူဝ်းၼၼ်ႉသေ ထွၼ်သိုၵ်းပွၵ်ႈၵႂႃႇ ၶွၼ်ႈၸူးၵၼ်ၶိုၼ်း တီႈၵဵတ်ႉလၢၼ်ႇၶဝ် ဢၼ်မီးတီႈတွင်ႉၶၢႆႇ တၢင်းၶႂၢႆႇ ၸေႇတီႇသူးတွင်း ပျေႃႇဢွင်ႇ တမ်းၶွၼ်ႇ ဢၼ်မီးတီႈတၢင်းၶဝ်ႈၵႂႃႇၸူး တၢင်းၸေႈလၢၼ်ႉၼၼ်ႉယဝ်ႉ။ သိုၵ်းၵူဝ်းၵၢင်ႉ MNDAA ၶဝ် ၶဝ်ႈၵႂႃႇသိမ်းဢဝ်သေ ပုတ်ႈယူႇဝႆႉၸွမ်းၵမ်းလဵဝ်ၼႆယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 15 3 လိူၼ် ပီ 2026 ယၢမ်းတၢမ်းၶမ်ႈၼၼ်ႉ သိုၵ်းၵူဝ်းၵၢင်ႉ MNDAA တိုၵ်းသိမ်းဢဝ်လႆႈ ဝဵင်းၵူတ်ႉၶၢႆ တီႈၼႂ်းၵမ်မိုဝ်းသိုၵ်းလွႆ TNLA သေ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တေသိမ်းဢဝ်ပႃး ဝဵင်းၼမ်ႉၶမ်း ၼမ်ႉတူႈ မိူင်းလူင်ၼႆ ထႅင်ႈလူးၵွၼ်ႇ။ မိူဝ်ႈဝႃးၼႆႉတႄႉ သိုၵ်းၵူဝ်းၵၢင်ႉ MNDAA သိုပ်ႇၶဝ်ႈသိမ်းဢဝ် ၵဵတ်ႉလၢၼ်ႇ TNLA ဢၼ်မီးၼႂ်းၵႄႈၼမ်ႉၶမ်း မူႇၸေႊၼၼ်ႉထႅင်ႈ လႆႈႁူႉၸွမ်းမီးၼင်ႇၼႆ။ ယွၼ်ႉသိုၵ်းၵူဝ်းၵၢင်ႉ MNDAA ၶဝ် ၶဝ်ႈဢဝ်တီႈယူႇ တီႈၵဵတ်ႉလၢၼ်ႇ ဢၼ်ၸမ်တပ်ႉပၢင်သဝ်း ၵေႃႇမသျိၼ်ႇသိုၵ်းမၢၼ်ႈ ဢၼ်မီးၼႂ်းၵႄႈမူႇၸေႊ ၼမ်ႉၶမ်းၼၼ်ႉသေယဝ်ႉ သိုၵ်းၶဝ် ၶဝ်ႈဢဝ်တီႈယူႇဝႆႉ ၸွမ်းၼႂ်းၵျွင်းမုၼ်ၸဝ်ႈ ဝၢၼ်ႈသၢႆးၶၢဝ်ၼၼ်ႉလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ဢွၼ်ၵၼ်မႆႈၸႂ်ဝႃႈ ၵူဝ်သိုၵ်းသွင်ၸုမ်း လႆႈၶိုၼ်းမီးလွင်ႈၶဵင်ႈၶႅင် မီးလွင်ႈၶဵင်ႈၶႅင်ၵၢၼ်သိုၵ်း တေႃႇၵၼ်မႃးထႅင်ႈၵူၺ်းယဝ်ႉ ဝႃႈၼႆ။ ၼွၵ်ႈလိူဝ်သေၼၼ်ႉၵေႃႈ သိုၵ်းၶၢင် KIO လႄႈ MNDAA ဢုပ်ႇဢူဝ်းၵၼ် ၵဵဝ်ႇလူၺ်ႈလွင်ႈ MNDAA ႁႂ်ႈသိုၵ်းၶၢင် KIA ပူတ်းပႅတ်ႈၵဵတ်ႉလၢၼ်ႇ ဢၼ်မီးၼိူဝ်သဵၼ်ႈတၢင်း မိူင်းႁူမ်ႈတုမ် ၵူတ်ႉၶၢႆ မူႇၸေႊၼၼ်ႉသေ ဢမ်ႇၵႃး ၵူၼ်းသိုၵ်းၶၢင် KIA တီႈၵဵတ်ႉလၢၼ်ႇ ဢၼ်မီးတီႈၼမ်ႉဢုမ် လႄႈ ၼမ်ႉၽၵ်းၵႃႇၼၼ်ႉၵေႃႈ ဢမ်ႇလႆႈပူတ်းပႅတ်ႈသေတႃႉ ႁူဝ်ႉလဵၵ်းၵင်ႈ တီႈၵဵတ်ႉလၢၼ်ႇၼၼ်ႉတႄႉ လႆႈထုၵ်ႇႁႂ်ႈပူတ်းပႅတ်ႈဢွၵ်ႇဝႆႉသေ ႁႂ်ႈၵူၼ်းမိူင်းၵႂႃႇမႃးလႆႈ လွတ်ႈလွတ်ႈလႅဝ်းလႅဝ်း ၼႆယူႇယဝ်ႉ။ တႄႇဢဝ်မိူဝ်ႈၼႂ်းဝၼ်းထီႉ 14 3 လိူၼ် ပီ 2026 မႃးၼႆႉ တပ်ႉသိုၵ်းၵူဝ်းၵၢင်ႉ MNDAA ဢဝ်ႁႅင်းသိုၵ်း ၼပ်ႉႁူဝ်ႁဵင် ၶဝ်ႈလေႃႇတိုၵ်း ၽဵဝ်ႈပႅတ်ႈ ၸုမ်းသိုၵ်းလွႆ TNLA ၼႂ်းဝဵင်းၵူတ်ႉၶၢႆ လႄႈ ၵဵတ်ႉလၢၼ်ႇ TNLA ဢၼ်မီးၼိူဝ်သဵၼ်ႈတၢင်း မိူင်းႁူမ်ႈတုမ်ၼၼ်ႉသေ ထိုင်မႃးၼႂ်းဝၼ်းထီႉ 18 3 လိူၼ် ပီ 2026 သွင်တပ်ႉသိုၵ်း လႆႈတူၵ်းလူင်းၵၼ် တႃႇၵိုတ်းတိုၵ်းၸူဝ်ႈၶၢဝ်း ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 27 3 လိူၼ် ပီ 2026 ၼၼ်ႉ ၼႆယဝ်ႉ။ ၵူၺ်းၵႃႈဝႃႈ မိူဝ်ႈလဵဝ် သိုၵ်းၵူဝ်းၵၢင်ႉ တေဢဝ်ႁႅင်းသိုၵ်းတီႈလႂ်မႃး တင်းၼမ်တင်းလၢႆ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဝႃႈ သိုၵ်းၼႆႉ မၼ်းဢမ်ႇၸႂ်ႈသိုၵ်းၵူဝ်းၵၢင်ႉသေ မၼ်းပဵၼ်ပႃးသိုၵ်းၶႄႇလႄႈ ဢၼ်မၢၼ်ႈတေလႆႈထွႆငိူင်ႉဝႄႈပၼ်ၼၼ်ႉၵေႃႈ ပေႃးဢမ်ႇပႃးၸုမ်းသိုၵ်းၶႄႇၼႆ မၼ်းတိုၼ်းတေဢမ်ႇဝႄႈပၼ်လႆႈလႃးလႃး။ ၵွပ်ႈပိူဝ်ႈၼၼ်လႄႈ သိုၵ်းၶႄႇၼႆႉ မၼ်းမီးဢႃႇၼႃႇၼႂ်းမိူင်းမၢၼ်ႈတၢၼ်ႇႁိုဝ် ဢၼ်ဝႃႈၼၼ်ႉ ပီႈၼွင်ႉၶဝ်ၵေႃႈ လီပွင်ႇၸႂ်ၵၼ်ယူႇ။ ၵွပ်ႈပိူဝ်ႈၼၼ်လႄႈ မိူင်းတႆးပွတ်းႁွင်ႇၼႆႉ ပေႃးထိူင်းထိူင်း ပေႃးၼႆၸိုင် ပေႃး SSPP ၼၢၼ်းပွင်ႇၸႂ် ပေႃးၼႆၸိုင် တေပဵၼ်မိူင်းၶႄႇၵႂႃႇတင်းမူတ်းယဝ်ႉၶႃႈ။ မိူင်းတႆးႁဝ်းၶႃႈ ၼင်ႇႁိုဝ်မၼ်းတေဢမ်ႇၵႅပ်ႈ ၼင်ႇႁိုဝ်မၼ်းတေယႂ်ႇပဵင်းပိူၼ်ႈၼၼ်ႉၼႆ တေလႆႈပွင်ႇၸႂ်ဢဝ်ၶႃႈ ၼႂ်းၸုမ်း SSPP ႁဝ်းၶဝ်။ ပေႃးဝႃႈဢမ်ႇပွင်ႇၸႂ် ပေႃးၼႆၸိုင် ၼႂ်းမိူင်းတႆးပွတ်းႁွင်ႇ တေယဵၼ်းပဵၼ်မိူင်းၶႄႇၵႂႃႇ။ ၸုမ်းသူၸိူဝ်းၼႆႉၵေႃႈ တိုၼ်းတေဢမ်ႇမီးတီႈယူႇ။ ပေႃးမႃးမိူင်းတႆးပွတ်းၸၢၼ်း ပေႃးဝႃႈ RCSS ဢမ်ႇတူၺ်းဝႃႈပဵၼ်တႆး ပေႃးၼႆၸိုင် ပိုတ်ႇပၢင်တိုၵ်းသူ သူၵေႃႈ တိုၼ်းတေလႆႈတၢႆၵၼ်ၵႃႈၼၼ်ႉၵူၺ်း ဢမ်ႇမီးလွင်ႈသင်။ ၵွပ်ႈပိူဝ်ႈသင်လႄႈ တႆးႁဝ်းၶႃႈၼႆႉ မႃႇၼ တေႃးသ ယႂ်ႇၼႃႇ။ ပေႃးႁဝ်းၼင်ႇၵၼ် ၽိတ်းၵၼ်ဢိတ်းၵေႃႈ လႅၼ်ႈၵႂႃႇႁႃပိူၼ်ႈ၊ ပေႃးႁဝ်းၼင်ႇၵၼ် ဢုပ်ႇၵၼ်ဢမ်ႇလႆႈၵေႃႈ ၵႂႃႇယွမ်းပဵၼ်ၶီႈၶႃႈပိူၼ်ႈ။ ဢၼ်ၼႆႉယဝ်ႉ မိူင်းတႆးႁဝ်းၶႃႈ တေပဵၼ်မိူင်းပိူၼ်ႈၵႂႃႇမႃးၼၼ်ႉ။ ဢၼ်ပိူၼ်ႈဝႃႈ ၸွႆႈၵၼ်ႁဵတ်း ၸွႆႈၵၼ်သၢင်ႈ ၸွႆႈၵၼ်ပူၵ်းပွင်ပၼ် ၽဝၵူၼ်းမိူင်းတႆးႁဝ်း ဢၼ်ဝႃႈၼၼ်ႉ ဢၼ်ၼႆႉ သူၸဝ်ႈဢမ်ႇပႆႇပွင်ႇၸႂ်။ ပေႃးဝႃႈ ၵူၼ်းဢွၵ်ႇၶၢဝ်ႇလၢတ်ႈမႃး ဢမ်ႇမႅၼ်ႈႁူ ပေႃးထၢမ်ပေႃႉထၢမ်ႁႅမ် ထၢမ်ပေႃႉထၢမ်ႁႅမ် ထၢမ်ယိုဝ်းပႅတ်ႈတင်းႁိူၼ်းတင်းယေး ထၢမ်ယိုဝ်းပႅတ်ႈတင်းၸိူဝ်ႉတင်းၶိူဝ်း ၸိူဝ်းၼႆႉ မၼ်းဢမ်ႇလီပဵၼ်ယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ပိူၼ်ႈၽွမ်ႉၵၼ်တႃႇတေဢဝ်ဝၢၼ်ႈမိူင်းပိူၼ်ႈၵတ်းယဵၼ်၊ ပိူၼ်ႈၽွမ်ႉၵၼ်တႃႇတေမီးၼႃႈတီႈဢုပ်ႉပိူင်ႇ။ ၵူၺ်းၵႃႈ ႁဝ်းၶႃႈသမ်ႉမႃးၶႅင်ႇတႃႉၵၼ်ၼႆ ဢူႈႁင်းႁဝ်းၵူၺ်း ႁဵတ်းၼႆ။ တႃႇႁဝ်းၶႃႈတေဢွင်ႇပေႉ ဢၼ်ဝႃႈၼၼ်ႉ မၼ်းမီးယူႇၶႃႈႁႃႉၼႆ။ ၶႃႈႁဝ်းၵေႃႈ ဢမ်ႇပႆႇႁၼ်ၵေႃႈၶႃႈၼေႃႈ ဢၼ်တေဢွင်ႇပေႉပိူၼ်ႈ။ ၵူၼ်းမိူင်းၵေႃႈ မၢင်ထႅင်ႈလၢႆး၊ ၵူၼ်းသိုၵ်းၵေႃႈ တၢပ်ႈထႅင်ႈလၢႆးၼႆ။ ၵႂႃႇၵေႃႉတၢင်းတၢင်းၶႃႈ၊ ၵႂႃႇၵေႃႉတၢင်းတၢင်း ဢမ်ႇမီးလွင်ႈသင်ၶႃႈ။ တူၺ်းလႄႈ ႁႅင်းၵၢၼ်ယၢၼ်မိူင်းႁဝ်းၶႃႈ ၼႂ်းမိူင်းထႆးၵေႃႈ ႁဵတ်းၸိူင်ႉႁိုဝ်၊ ဢၼ်ၵႂႃႇပႆၸွမ်းတၢင်းလူင်ၸိူဝ်းၼၼ်ႉၼႃႇ ၶဝ်ၶႃႈလီဢၢႆပိူၼ်ႈတႅၼ်းၶဝ်ၼႃႇ၊ ၶဝ်တေၵႂႃႇသင်ၶႃႈၼၼ်ႉ ၸွမ်းတၢင်းလူင်ၼၼ်ႉ။ ဢၼ်ပိူၼ်ႈဝႃႈ ၵူၼ်းထႆးပိူၼ်ႈၸင်းတႆးႁဝ်း မၼ်းၵေႃႈလီၸင်းဢေႃႈ။ ဢၼ်ၵႂႃႇတီႈသီႇယႅၵ်ႈၾႆးလႅင် တီႈဢၼ်ၵဝ်ၶႃႈႁၼ်ၼၼ်ႉၼႃႇ၊ သီႇယႅၵ်ႈၾႆးလႅင်ၾႆးၶဵဝ် လူတ်ႉပိူၼ်ႈလူဝ်ႇၵႂႃႇၼႆ ႁဝ်းသမ်ႉၵႂႃႇပိုင်ႈဢိင်ၸဝ်ႈၼႃႈတီႈပိူၼ်ႈၵူၺ်းၼႆ။ ဢၼ်ၼႆႉ ပိူၼ်ႈတေၸင်းထႅင်ႈ။ လီလႆႈဝူၼ်ႉ လီလႆႈၸဵၼ်းၸႃး သိုဝ်ႈၽႂ်မၼ်းၶႃႈၼေႃႈ။